မႂ်ႇသုင်ပီႈၼွင်ႉတႆးၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 8 2024 ႁႂ်ႈၼူၶၢဝ်းယၢမ်းတူၺ်းၼႃႈလီ 7 မူင်း 39 မိၼိတ်ႉ။ ၵေႃႈ မိူဝ်ႈၼႆႉ ထူပ်းၶၢဝ်ႇႁဝ်း ၼႂ်းၶၢဝ်းယၢမ်း ပွတ်းဢၼ်ၵႅပ်ႈၼိုင်ႈၼႆႉၼေႃႈ။ လႆႈၶၢဝ်ႇမႃးပႅဝ်ႉပႅဝ်ႉ တေႃႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ် လိုပ်ႈႁူဝ်ၶဝ်မူတ်းယဝ်ႉဝႃႈ ၸွမ်းၸိူဝ်းထုင်ႉမိူင်းယေႃ ဝၢၼ်ႈလူင်မူၼ်း ပၢင်ၵေၼႆႉ ၸိူဝ်းၼႆႉ ဢၼ်ၶဝ်မႃးတဵၵ်းၵူၼ်းမိူင်းၵႂႃႇ ၽိုၵ်းသိုၵ်းၽိုၵ်းသိူဝ် ၶဝ်ၵုမ်းလႆႈၸိူင်ႉၼႆ ၶဝ်ၸႂ်ႉၶဝ်ၶၢႆႉၸိူင်ႉၼႆ ၶဝ်ၶၢႆႉၼႆဝႃႈ ၸွမ်းၶႄႇမိူင်းယေႃၼႆႉ ၼႆႉ ၸၢဝ်းပဵင်းလႃႈသဵဝ်ႈၼႆႉ တေဢမ်ႇလႆႈမီးၶူဝ်းၶဵဝ်ယဝ်ႉ ၶဝ်လိုပ်ႈပၼ်သဵင်ႈမူတ်းယဝ်ႉၼႆႉ တူၺ်းလႄႈၼၼ်ႉ ၸုမ်းၸဵတ်းဢူၺ်းလီသူ ပဵၼ်ၼိုင်ႈဝႆႉလႃႇၼႆႉ FN ယဝ်ႉ FPNCC ၼႆႉ မၼ်းၸႃႉ ၵမ်းၼႆႉ ပဵၼ်ႁိုဝ်ဝႆႉလႃႇ ဢူၺ်းလီသူ တိုၵ်ႉဢွင်ႇလိၵ်ႈဝႃႈ ႁၢင်ႈၶႃႈမၼ်းၼေႃႈ မၼ်းလိုပ်ႈႁူဝ်သူ ဝႃႈမီးတီႈယူႇၼႆ လႆႈၶၢႆႉမူတ်းမူတ်း ယႃႇႁႂ်ႈၵိုတ်းဢိတ်းဝႃႈၼႆ ပေႃးဢွင်ႇ တေႃႈလဵဝ်ၼႆႉ မၼ်းလိုပ်ႈပၼ်သဵင်ႈသဵင်ႈဝႃႈၼႆ လွႆၵေႃႈပိူၼ်ႈဢဝ်ဝႃႈ ၵဝ်ႈၵၢင်ႉပိူၼ်ႈဢဝ်ဝႃႈၼႆ သိုၵ်းဝၢၼ်ႈႁႆးၼႆႉၼႃႇ သိုၵ်း SSPP ဝၢၼ်ႈႁၢမ်းၼႆႉၼႃႇ ၼၼ်ႉတူၺ်းၼႃႇ ၼၼ်ႉတူၺ်းၼႃႇ ဢမ်ႇလိူဝ်ပိူၼ်ႈ ဢမ်ႇဢဝ်ၶဝ် ဢမ်ႇလိူဝ်ၶဝ်ပဵၼ်ဢူၺ်းလီပိူၼ်ႈၼၼ်ႉၼႃႇ ပိူၼ်ႈႁူႉလူး ပိူၼ်ႈႁူႉဢၵျၢင်ႉၶဝ်ၼႃႇ ဢမ်ႇၸႂ်ႈဝႃႈၵဝ်သႄႉတႆးၼႃႇ မၼ်းပဵၼ်လွင်ႈတႄႉမၼ်းၼႃႇ ဝၼ်းမၼ်းၼႆႉ ၵမ်းၼႆႉ ၶဝ်ဢမ်ႇၸၢင်ႈၵႂႃႇၼႄးၽႂ် ၶဝ်ဢမ်ႇၸၢင်ႈႁႃတၢင်းၽိတ်းၽႂ် ဢမ်ႇၸၢင်ႈ ၶဝ်ဢမ်ႇႁႃတၢင်းၽိတ်းၽႂ် ၶဝ်တေမႃးႁႃတၢင်းၽိတ်းၶူဝ်းလၢႆးၶဝ်ၼႆႉ တေမႃးၽိုတ်ႉပွတ်းၶူဝ်းလၢႆးၼႆႉ ၵဝ်ၵၢင်ႉလိုပ်ႈႁူဝ်ၶဝ်ပဵၼ်သဵင်ႈမူတ်းၼႆႉ ယႃႉပႅတ်ႈ လိုပ်ႈၶဝ်ဢွၵ်ႇ ဢွၵ်ႇၵေႃႈ ဢဝ်ၵူႈႁႅင်းၵူၼ်းၵၼ် သၵ်းပၢႆၵူၼ်းလူင်လႄႈ တွင်းပၢၼ်ႇဢဝ်ၼႆႉ ဝႃႈႁဵတ်းၼႆ ပိူၼ်ႈယိုဝ်းပႅတ်ႈႁူဝ်ၶဝ်ၼႆႉ ဢမ်ႇပေႃးလႆႈလႃႇ ဝႃႈပိူၼ်ႈၼႆႉ သူႁတ်းႁဵတ်းဢွင်ႇ သူႁတ်းႁၢႆႉတေႃႇပိူၼ်ႈ မီးတႆးၵၼ်ၼႃႇ ႁတ်းႁၢႆႉတေႃႇ ၼၼ်ႉၼႃႇ ဢၼ်ၼၼ်ႉ ဢၼ်ပိူၼ်ႈၸင်းသူ ၵူၼ်းမိူင်းဝႃႈသူၼႆႉ ႁဵတ်းၼႆၼႃႇ ၵမ်းၼႆႉတႄႉ တေဢမ်ႇပၼ်ၵဵပ်းၵူၼ်းၵဵပ်းယၢင်ႇ ၶဝ်ၵေႃႈမိူဝ်းလၵ်ႉၵဵပ်းၵူၼ်းၵဵပ်းယၢင်ႇၵႂႃႇ ၼၼ်ႉၶဝ်ႁွင်ႉလႄႈ ဢေႃႈ သွၼ်ၵၢၼ်ၼႆဝႃႈ ၵူဝ်းၵၢင်ႉၵေႃႈ ယႃႉပႅတ်ႈသဵင်ႈမူတ်းၼႆၼေႃႈ။ တၢင်းမိူင်းယေႃၼႆႉၼႃႇ ၼွင်ႉလူင်မူၼ်း ဢၢႆႈပၢင်ၵေးၼႃႇ ပၢင်ၵေးၼႆႉ ၼၼ်ႉၼႃႇ ဢၢႆႈၶၢဝ်ႇမႃးဝႅဝ်းဝႅဝ်းႁဵတ်းၼႆၵေႃႈ ႁဝ်းၵေႃႈဢမ်ႇၸႂ်ႈဝႃႈၶႂ်ႈၼၼ်ႉၵၼ်။ ၵမ်းၼႆႉ ထႅင်ႈထႅင်ႈလွင်ႈၼိုင်ႈဝႃႈ တၢင်းၵဵင်းတုင် တၢင်းတေႃႈလဵဝ်ၼႆႉ ပေႃးဢၼ်ၸႂ်ႉမၢႆၽၢင်ပလွင် ပဵၼ်ၵူၼ်းပလွင်ၼႆႉ ၶဝ်တေဢမ်ႇပၼ်ၶီႇ ၶဝ်ႁၢမ်ႈၶၢႆၵႃးပၼ်ဝႃႈ ႁၢမ်ႈၶၢႆဝႂ်ၵႃးပၼ်ဝႃႈၼႆ ၵေႃႈၼႆ ၼႃႇၵေႃႈၼႃႇၸႂ်ၵူၼ်းပလွင်ၼႆႉ ပလွင်ဝႃႈ ၶႄႇၵဝ်ႈၵၢင်ႉၼႆႉ ၼႆႉ ဢမ်ႇလႆႈဝႃႈၼႆ။ ထႅင်ႈထႅင်ႈ ပေႃးဝႃႈပိူၼ်ႈတေတူၺ်းမၢႆၽၢင်ၼၼ်ႉၼႃႇ ပၼ်ၶၢႆ ၶႄႇၼႆႉၼႃႇ သမ်ႉထႅင်ႈဝႃႉၼႆႉ WSA ဝႃႉၼႆႉ ပေႃးမၼ်းၼႆႉ ပိူၼ်ႈၼႆႉ တႅမ်ႈဝႆႉလူး ဝႃႈပဵၼ်ၸၢဝ်းၶိူဝ်းၼႃႇ ပေႃးပဵၼ်တႆးပဵၼ်မၢၼ်ႈၼႆႉ သမ်ႉမႃးလႆႈၵႂႃႇ ၵေႃႈပေႃးမၼ်းမိူင်းတႆးလူးၼေႃႈ ႁဝ်းၵေႃႈဢမ်ႇႁူႉ ဢၼ်ၼႆႉ လွၵ်းလၢႆးဢၼ်ယူႇယၢပ်ႇမၼ်းမီး ၵေႃႈမိူၼ်ပိူၼ်ႈႁဵတ်းတႆး မိူၼ်မိူဝ်ႈပီမိူဝ်ႈပူၼ်ႉမႃးၼႃႇ တႅပ်းသီႇတႅပ်းမႃးၼၼ်ႉၼႃႇ မိူဝ်ႈပီပူၼ်ႉမႃးၼႃႇ ၵေႃႈပိူၼ်ႈၸိူင်ႉၼၼ်လႄႈ ဢၼ်မၢၼ်ႈႁဵတ်းၼင်ႇႁဝ်းၼႆႉ ၵူႈၸၢဝ်းၶိူဝ်းၼႆႉ ႁဝ်းၵေႃႈ ဢၼ်တိုၵ်းမႃးလႄႈ ႁဝ်းၵေႃႈပၼ်ႁႅင်းၸႂ် တဵမ်ၵူႈၸုမ်းၸုမ်းဢႃႈ။ ၵူၺ်းၵႃႈဝႃႈ ဢၼ်ဝႃႈႁဵတ်းဝႃႈတေတိုၵ်းမၢၼ်ႈ တမ်ႇတိူင်းဢဝ်ဢူၵ်းတဵဝ်တိုၵ်းမၢၼ်ႈဝႃႈ ဢမ်ႇတိုၵ်းၼၼ်ႉတႄႉၵေႃႈမီးယူႇ။ သမ်ႉၵႂႃႇၸွႆႈမၢၼ်ႈ တၢင်ႇမၢၼ်ႈမိူဝ်းဝႆႉ မိူင်းယႂ်ႇၼႆႉ ပိူၼ်ႈႁၼ်တင်းမိူင်းဢႃႈ လႄႈ ဢမ်ႇတွင်ႈလၢတ်ႈ ယဝ်ႉပဵၼ်ၸုမ်းလႂ် ဢမ်ႇၸႂ်ႈမႃးၶႂ်ႈမႃးသႄႉမႃးၼႄးမိူဝ်ႈၼႆႉ ၵေႃႈဢမ်ႇပေႃးမီးယၢင်ႇၼမ်ၵွၼ်ႇ ၵေႃႈၶႂ်ႈမႃးၸႅင်ႈၶၢဝ်ႇၼႂ်းလွင်ႈၼႆႉၵွၼ်ႇ။ ပီႈၼွင်ႉၶႄႇဝႃႈ ၶႄႇၵဝ်ႈၵၢင်ႉပဵၼ် ပိူၼ်ႈၼႆႉ တႅမ်ႈဝႆႉလူး ပေႃးဝႃႈမၢႆၽၢင်ၼႆႉၼႃႇ မၢႆၽၢင်တိၼ်ၼႆႉၼႃႇ ပိူၼ်ႈၼႆႉ တႅမ်ႈဝႆႉဝႃႈ ပဵၼ်ၶိူဝ်းလႂ် ၶိူဝ်းလႂ်ၼႆႉၼႃႇ ပေႃးပဵၼ်ၶိူဝ်းတႆးၵေႃႈ သျၢၼ်းၼႆႉၼႃႇ ပေႃးပဵၼ် ပေႃးလွင်ႈၵေႃႈ ပိူၼ်ႈၵေႃႈတဢၢင်းၼႆႉ ၶဝ်တေတိုၼ်းၼႆႉ တႅမ်ႈဝႆႉတီႈၽဝ်ႇမႃးတီႈမၼ်း တီႈၵေႃႈလႆႈမၢႆၽၢင် ပိူၼ်ႈပၼ်ၶိုၼ်ႈၵႃးၼႆႉ ပိူၼ်ႈပၼ်ၶၢႆ ပိူၼ်ႈပၼ်ၸဝ်ႈၵႃး ၶၢႆဝႂ်ၵႃးပၼ်ၼၼ်ႉၼႃႇ ဝႆႉတီႈၵၢင်လႂ်ၵေႃႈ မၢၼ်ႈၶဝ်ၸႅတ်ႈၸႅတ်ႈၼႃႇ ပေႃးႁၼ်လႆႈ ၶဝ်ႁွင်ႉလူင်းလဵဝ်ၼႆႉ ၸႅတ်ႈထၢမ်ထၢမ်ၼႆႉ ၵမ်းၼႆႉ ၸဝ်ႈၵႃးၵေႃႈ ဢမ်ႇႁတ်းထၢမ် ပေႃးတေၵႄႈၶၢဝ်းယၢမ်းၶဝ်လူး ၶဝ်ၵေႃႈ ဢမ်ႇႁတ်းႁပ်ႉဢဝ် ႁပ်ႉၶၢႆပၼ်ၼၼ်ႉၼႃႇ ပေႃးဝႃႈပဵၼ်တီႈတူၺ်းမႃး ၶွင်တိၼ်ၼႆႉၵွၼ်ႇၵေႃႈမႃး ၵမ်းၼႆႉ ၼႃႇၸႂ်ၵူၼ်းမိူင်းၼႆႉ ၵမ်းၼႆႉ ၼၼ်ႉၼႃႇ ပေႃးမိူၼ်ၼႆႉ ၵေႃႈ ပိူၼ်ႈႁႃလၢႆးႁဵတ်းႁင်းၶဝ်ၼၼ်ႉၼႃႇ ၵေႃႈ ဝၼ်းမိူဝ်ႈၼႆႉ ၽႂ် ဝၼ်းမိူဝ်ႈၼႆႉၼႆႉၵေႃႈ ဢမ်ႇငၢႆႈငၢႆႈဢႃႈ။ တႃႇတေယူႇၼႂ်းမိူင်းတႆးၵေႃႈ တေၵႂႃႇတႃႇပႆတၢင်းၵေႃႈ တၢင်းၵေႃႈဢုင် တုၵ်ႉၶ ၶၢၼ်ၸႂ်သၢင်ႈလႄႈ ပေႃႈမႄႈပီႈၼွင်ႉ တႆးၵေႃႈတုၵ်ႉၶ ၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼႆႉ တၢင်းၵေႃႈဢုင်ၼေႃႈ ႁၼ်ပၢႆႈၽေးပၢင်တိုၵ်းၵေႃႈ တိုၵ်ႉၼၼ်ႉၼေႃႈ တိၵ်းတိၵ်း တိုၵ်ႉပဵၼ်ၼၼ် တိုၵ်ႉၵႃႈယၢပ်ႇၵႃႈယဵၼ် တိုၵ်ႉသုၵ်ႉသၵ်ႉ ပၢင်တိုၵ်းၵေႃႈ တိုၵ်ႉတေၵိူတ်ႇၶိုၼ်ႈလၢမ်းၵႂႃႇတိၵ်းတိၵ်း။ ၵမ်းၼႆႉ ၸၼ်မႃးထိုင်ပွတ်းၸၢၼ်းၵေႃႈ ၶဝ်တေၸၼ်မႃးဢဝ်ၼႆႉ။ ဢၼ်ၵူၼ်းၸၼ်မႃးၵေႃႈ မိူၼ်ၼင်ႇပွတ်းႁွင်ႇၼၼ်ႉလႃႇ၊ ၽႂ်ၸၼ်မႃးလႃႇ ပွတ်းႁွင်ႇၵေႃႈ ပဵၼ် SSPP ဝၢၼ်ႈႁၢမ်းၼၼ်ႉၼေႃႈ၊ ပဵၼ်ၵူၼ်းတေၸၢင်ႈၵေႃႇတင်ႈဢၼ်ၼႆႉ ၶူဝ်းလၢႆးမိူၼ်ၼၼ်ႉ။ ၸၼ်မႃးၵေႃႈၼႆႉ တေၸၼ်ပႃးလၢမ်းမႃး ႁႂ်ႈထိုင်ပွတ်းၸၢၼ်းၼႃႇ ၵေႃႈၼႆႉ ၶဝ်တေၸၼ်မႃး ၸၼ်မႃး လႆႈမႃး မႃးသုၵ်ႉယုင်ႈတၢင်းပွတ်းၸၢၼ်း ၸႃႉပႆၶဝ်မႃးၼႃႇ။ ဢၼ် ဢၼ်ၼၼ်ႉၼႃႇ ပဵၼ်လွင်ႈတၢင်းမၼ်း။ ဢမ်ႇၸႂ်ႈဢမ်ႇၼႄၵေႃႈ ႁိုဝ်ယဵၼ်လႆႈၵေႃႈ မၼ်းၵေႃႈ သင်ဝႃႈၵိုတ်းလႆႈၵေႃႈၵိုတ်းဢေႃႈ ၼႆၵႃႈ။ မၼ်းတေၼႃႇၼၼ်ႉမူတ်းဢႃႈ။ ပဵၼ်ၵူၼ်းမိူင်းတႆး မၼ်းၸၢင်ႈပၢႆႈၵၢင်လႂ် ဝႃႈသူႁဵတ်းၼႃႇတီႈၼႆႈ။ ပေႃးပၢႆႈပွတ်းၸၢၼ်း ဝႃႈသူတီႈမိူင်းႁႃႉ ၵဝ်ႈပွတ်းၸၢၼ်းႁႅင်းၵေႃႈ မၼ်းၸၢင်ႈၵၢင်လႂ် ၵူၼ်းမိူင်းတႆး ပၢႆႈၶဝ်ႈမိူင်းၶႄႇ မိူင်းထႆးတီႈၼႆႈၵေႃႈ ၸၢင်ႈႁိုဝ်လႃႇ။ မိူဝ်ႈၶဝ်လႆႈမႃးလႆႈၵၢမ်ႇလီ ဝႃႈၵၢမ်ႇလီၵေႃႈ ယူႇၸွမ်းၼႄၸပ်းၼႆႉ ၸၢင်ႈႁိုဝ်လႃႇ။ ၵမ်းၼႆႉ မၢၼ်ႈၵေႃႈမႃးႁၢမ်ႈဝႃႉ ႁၢမ်ႈၵဝ်ႈၵၢင်ႉ ႁၢမ်ႈလွႆ ၸိူဝ်းၼႆႉ ၵႂႃႇတႃႇပႆတၢင်းၼႆႉ ၵူၼ်းမိူင်းၶဝ်တႄႉ ၵေႃႈမႃးတႄႉ ပေႃးတူၺ်းလႄႈ ပိူၼ်ႈဢၼ်ႁိုဝ် ပေႃးၶဝ်ႁဵတ်းၼႆ မၢၼ်ႈၶဝ်ၶႂ်ႈႁူႉၵွၼ်ႇယဝ်ႉ ဝႃႈယူႇတၢင်းလင်ၼႆ ၶဝ်တေၶႂ်ႈႁူႉၵွၼ်ႇယဝ်ႉ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈ ယူႇၼႂ်းပိုၼ်ႉတီႈၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ၵူႈၵေႃႉၼႆႉ ပီႈၼွင်ႉၵူၼ်းဢၼ်တိုၵ်ႉထူပ်းပၢင်တိုၵ်းၵၼ်ၼေႃႈ။ တႄႉမိူင်းမၢၼ်ႈၶဝ်ၵေႃႈ တေဢမ်ႇၵိုတ်းၶႃႈၼႃႇ။ ဢၼ်မၢင်ၵေႃႉမႃးယဵၼ်ဢဝ်ၼႆႉ ၵူဝ်းၵၢင်ႉၶဝ်ဢုပ်ႉလႆႈမူတ်းဢဝ်ၼႆႉ ပလွင်ၶဝ်ဢုပ်ႉလႆႈၵူႈတီႈၼႆႉ မၢၼ်ႈမႃးလႄႈ ယႃႇပေဝႃႈၶႃႈၸိူင်ႉၼၼ်။ ႁႂ်ႈသတိဝႆႉ ယႃႇယူႇၸွမ်းတပ်ႉသိုၵ်း ၶဝ်တပ်ႉသိုၵ်းၵူၼ်းၶဝ်ယူႇၵႃႈလႂ်ၵေႃႈ ယႃႇၵႂႃႇယူႇၸွမ်းၶဝ်။ မၼ်းလွတ်ႈၽေး ၵူဝ်မၢၼ်ႈဢဝ်မၢၵ်ႇမႃးယုပ်ႈသႂ်ႇ ၵေႃႈမႃးၶၢမ်ႇၸၢၵ်ႈၼႃႇ တၢႆတင်းၼမ်ၵႂႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ပီႈၼွင်ႉၶဝ်ဢိတ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ ပေႃးမီးယၢင်ႇၼမ် မႃးပွင်ၶၢဝ်ႇၼိုင်ႈၵေႃႈလႆႈၵွၼ်ႇ။